မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင် တေလႆႈဝႃႈ မီးလွင်ႈၶဵင်ႈၶႅင်မႃးထႅင်ႈယဝ်ႉၼႆၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉၵေႃႈ မီးၶၢဝ်ႇငၢဝ်းလၢႆလၢႆတွၼ်ႈဢွၵ်ႇမႃးၼႆၶႃႈၼေႃႈ။ ၵေႃႈႁၼ်လႆႈဝႃႈ သၢႆငၢႆငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်လွင်ႈတီႈဢၼ်လီ သိုပ်ႇပၵ်းတႃပႂ်ႉတူၺ်းထႅင်ႈၼႆၶႃႈ။ ဝၢႆးလင်သေ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃး ပိုၼ်ၽၢဝ်ႇဝႃႈ ဢမေႇရိၵၢၼ်ႇၼၼ်ႉၼႆ တေပေႃႈၵႂႃႇပိုတ်ႇတိုၵ်းသႂ်ႇဢီႇရၢၼ်ႇ ၼင်ႇႁၢဝ်ႈႁႅင်းထႅင်ႈၵမ်းၼိုင်ႈ ယွၼ်ႉၵွပ်ႈပိူဝ်ႈဝႃႈ လွင်ႈဢုပ်ႇဢူဝ်း လႄႈ လွင်ႈၶေႃႈၼွင်ႇငိုၼ်းၶႆ ဝႃႈသင်ဝႃႈၸိူင်ႉၼႆၼႆႉ မၼ်းလူမ်ႉ မၼ်းဢမ်ႇပဵၼ်ၵၢၼ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈလူး ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈ။ တွၼ်ႈထီႉ 1 ၶႃႈ သၢႆငၢႆငဝ်းလၢႆး လွင်ႈတၢင်းဢၼ်ႁဵတ်းႁႂ်ႈပဵၼ်ငဝ်းလၢႆးၸိူင်ႉၼႆမႃးၼႆႉၼႆ တၢင်းၾၢႆႇၸွမ်ၸိုင်ႈထရမ်ႉလၢတ်ႈဝႃႈ မူတ်းလွင်ႈတၢင်းယိူၼ်ႉၵၼ်ႈတေႃႇလွင်ႈဢုပ်ႇဢူဝ်း ဢၼ်ၵိၼ်ၶၢဝ်းယၢမ်းၼၼ်ႉယဝ်ႉ။ ဢွၼ်ၼႃႈၼႆႉ ဢမေႇရိၵၢၼ်ႇလႄႈတင်းဢီႇရၢၼ်ႇၵေႃႈ လႆႈၶတ်းၸႂ်ပိုတ်ႇလွင်ႈဢုပ်ႇဢူဝ်းၵၼ်တၢင်းဢွမ်ႈၼေႃႈ။ ၵေႃႈမီးၵႃႇတႃႇလႄႈ ပႃႇၵီႇသထၢၼ်ႇၼႆႉ ပဵၼ်ၵူၼ်းၵၢင်မၼ်း ပိူဝ်ႈတႃႇႁႃၶေႃႈတူၵ်းလူင်း ၵိုတ်းတိုၵ်းပၢင်တိုၵ်းလႄႈ လွင်ႈၵုမ်းၵမ်ၼိဝ်းၶလီးယႃး ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶႃႈၼေႃႈ ၸွမ်ၸိုင်ႈထရမ်ႉလၢတ်ႈဝႃႈ ၸိူဝ်းၶဝ်ၼႆႉ ၸႂ်ႉၶိင်ႇၶၢဝ်းယၢမ်းႁိုင်ၼၢၼ်း ပူၼ်ႉတီႈၼႂ်းၵၢၼ်ဢုပ်ႇဢူဝ်း ၶေႃႈတူၵ်းလူင်း တီႈဢၼ်ၵိုင်ႇတေလီ တွၼ်ႈတႃႇၸိူဝ်းၶဝ်။ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူဝ်းၶဝ်တေလႆႈယေႃႇတႅၼ်းၵႃႈၶၼ်မၼ်း လႄႈ လၢတ်ႈဝႃႈ ၶိင်ႇၶၢဝ်းယၢမ်းဢၼ်ပႂ်ႉမွင်းဢၼ်ဝႃႈၼၼ်ႉ မၼ်းလႆႈသဵင်ႈသုတ်းၵႂႃႇယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ တွၼ်ႈထီႉ 2 ၶႃႈ။ လွင်ႈတၢင်းတီႈဢၼ်ပဵၼ်ယူႇ ႁဵဝ်ၵေႃႈ ထိုင်တီႈႁဵတ်းႁႂ်ႈမီးမႃးလွင်ႈတေႃႇၼႃႈၾၢႆႇတၢင်းၵၢၼ်သိုၵ်းထႅင်ႈ ပွၵ်ႈၵမ်းမႂ်ႇၶႃႈၼေႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈဝႃႈ ဢီႇရၢၼ်ႇၼႆႉ လႆႈမီးလွင်ႈယိုဝ်းႁႄႇလီႇၶွပ်ႉတႃႇ သိုၵ်းသႅၼ်းဢႃႇပႃႇၶျေႇ ၶွင်ဢမေႇရိၵၢၼ်ႇ တူၵ်းတီႈႁိမ်းႁွမ်းႁိမ်းၸမ် ဝွင်ႇၵႅပ်ႈႁေႃႇမုတ်ႉၶႃႈ။ ၼႆႉယူႇတီႈၸွမ်ၸိုင်ႈထရမ်ႉၼႆႉၵေႃႈ ၸႂ်ႉပဵၼ်ႁဵတ်ႇၽူၼ်လွင်ႈတၢင်းဝႃႈ ပိုၼ်ၽၢဝ်ႇတေႃႇသိုဝ်ႇဝႃႈ ပေႃးဝႃႈမႃးထတ်းထွင်တူၺ်း လွင်ႈဢၼ်ႁႄႇလီႇၶွပ်ႉတႃႇယဝ်ႉၼႆ ဝူၼ်ႉဝႃႈမီးသုၼ်ႇလႆႈ ၼင်ႇပဵၼ်ထမ်း ၼင်ႇတဵမ်တီႈ တီႈတေပိုတ်ႇတိုၵ်းပွၵ်ႈၵႂႃႇၶိုၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ လွင်ႈတူင်ႉၼိုင် တၢင်းၾၢႆႇတပ်ႉသိုၵ်းဢမေႇရိၵၢၼ်ႇၼႆႉၵေႃႈ လႆႈပိုတ်ႇပဝ်ႉမၢႆ တီႈၼႂ်းဢီႇရၢၼ်ႇၼၼ်ႉၵႂႃႇယဝ်ႉ 10 တီႈၼႆၶႃႈ။ ပိူင်လူင်မၼ်းၼႆႉတႄႉ ၵူမ်ႈမုင်ႈၸူးၵႂႃႇတီႈ ပိုၼ်ႉတီႈဢၼ်မီးဝႆႉ ပိူင်ႁႄႉၵင်ႈၽေးတၢင်းၵၢင်ႁၢဝ် လႄႈ ႁူင်းရေႇတႃႇ မိူၼ်ၸိူင်ႉဝႃႈ ၶိူင်ႈပႂ်ႉတူၺ်းၽေးတၢင်းၵၢင်ႁၢဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ။ တၢင်းၾၢႆႇဢီႇရၢၼ်ႇၼႆႉၵေႃႈ လႆႈယိုဝ်းမၢၵ်ႇလူင်ၼႆႉ ပွၵ်ႈသူႇသႂ်ႇၶိုၼ်း တပ်ႉပၢင်သဝ်းဢမေႇရိၵၢၼ်ႇ ဢၼ်မီးဝႆႉယူႇတီႈ ၵျေႃႇတႅၼ်ႇ ၶူဝ်ႇဝဵတ်ႉ လႄႈ ပႃႇရဵၼ်း ၸိူဝ်းၼႆႉ မိူၼ်ၵၼ်ၼႆဢေႃႈ။ ၵမ်းၼႆႉမႃးထႅင်ႈ တွၼ်ႈထီႉ 3 ၶေႃႈၵႂၢမ်းလွၵ်ႇငိုတ်ႈ လွင်ႈၶူင်းသၢင်ႈပိုၼ်ႉထၢၼ်ၵူၼ်းမိူင်း။ လွင်ႈၼႆႉၶႃႈ ပဵၼ်လွင်ႈတီႈဢၼ်ၵူၼ်းၶူၼ်ႉၶႂႃႉလဵပ်ႈႁဵၼ်း ၽူႈပၵ်းတႃပႂ်ႉတူၺ်းၶဝ် တူဝ်ႈတင်းလူၵ်ႈလုမ်ႈၾႃႉ ဢွၼ်ၵၼ်မႆႈဢူၵ်းမႆႈၸႂ် တီႈသုတ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လွင်ႈၶူင်းသၢင်ႈပိုၼ်ႉထၢၼ် ဢၼ်ၵဵဝ်ႇလူၺ်ႈလွင်ႈၵူၼ်းမိူင်း ဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆၶႃႈၼႃႇ။ ယူႇတီႈၸွမ်ၸိုင်ႈထရမ်ႉၼႆႉၵေႃႈ လႆႈသူင်ႇသၢႆငၢႆငဝ်းလၢႆး ၽၢၼ်ႇတၢင်းဢၼ်လၢတ်ႈတီႈသိုဝ်ႇၶၢဝ်ႇၼၼ်ႉၶႃႈၼႃႇၼေႃႈ ဝႃႈ လွင်ႈတူင်ႉၼိုင်ၼႂ်းပွၵ်ႈၵမ်းမႂ်ႇၼႆႉၶႃႈ ဢၼ်တီႈတေၵိူတ်ႇၶိုၼ်ႈၼႆႉၶႃႈၼႃႇ ၵေႃႈၸၢင်ႈမီးလွင်ႈတိူဝ်းၶႂၢၵ်ႈပဝ်ႉမၢႆ ၵႂႃႇပိုတ်ႇတိုၵ်းႁူင်းၾႆးၾႃႉလႄႈ ၶူဝ်ၸိူဝ်းၼႆႉ ၶူဝ်လၢႆလၢႆတီႈ တီႈၼႂ်းမိူင်းဢီႇရၢၼ်ႇၼႆႉၼေႃႈ။ သင်ၸိူဝ်ႉၼင်ႇဝႃႈ လူင်ပွင်ၸိုင်ႈၶွင်ဢီႇရၢၼ်ႇၼၼ်ႉ ယင်းတိုၵ်ႉ မိူၼ်ၸိူဝ်ႉၼင်ႇဝႃႈ မီးလွင်ႈဢမ်ႇယွမ်းလူင်းလၢႆးမိုဝ်း ၼႂ်းၶေႃႈၵိၼ်ၵႅၼ်ႇၵိုတ်းတိုၵ်းပၢင်တိုၵ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်ၵူၼ်းတူဝ်ႈတင်းလူၵ်ႈလုမ်ႈၾႃႉၼႆႉၵေႃႈ ဢွၼ်ၵၼ်ပၵ်းတႃတူၺ်းထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဝၢႆးလင်သေ လွင်ႈပိုၼ်ၽၢဝ်ႇၸိူင်ႉၼႆယဝ်ႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၶွင်ဢီႇရၢၼ်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်မိူၼ်ၵၼ်ဝႃႈ ဢီႇရၢၼ်းၼၼ်ႉၼႆႉၵေႃႈ တေမီးလွင်ႈဝူၼ်ႉသွၼ်ႇဢုပ်ႇဢူဝ်းထတ်းထွင် လွင်ႈမိုတ်ႈၵိုဝ်းၸမ်ၸႂ်ၾၢႆႇတၢင်းၽွင်းတၢင် တၢင်းဢမေႇရိၵၢၼ်ႇၼႆႉတင်းမူတ်း ယွၼ်ႉၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၼႆႉ ပူၼ်ႉပႅၼ်ၶေႃႈတူၵ်းလူင်းၵိုတ်းတိုၵ်းၼင်ႇႁၢဝ်ႈႁႅင်း ပေႃးယဝ်ႉၵေႃႈလၢတ်ႈဝႃႈ ၵၢၼ်ဢုပ်ႇဢူဝ်းဢီႈသင်ၵေႃႈယဝ်ႉ သိုပ်ႇၼႆႉၵႂႃႇၼႆႉၼႆႉ ဢမေႇရိၵၢၼ်ႇၼႆႉ တေလႆႈသၢင်ႈၾၢင်ႁၢင်ႈ သိင်ႇဝႅတ်ႉလွမ်ႉတီႈဢၼ်လွတ်ႈၽေး ယဝ်ႉၵေႃႈၵိုတ်းလွင်ႈလွၵ်ႇငိုတ်ႈသေလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် လွင်ႈၶွင်ၾၢႆႇဢီႇရၢၼ်းၶဝ် ဢွၵ်ႇမႃးလၢတ်ႈႁဵတ်းၸိူင်ႉၼႆၶႃႈ။ ဢိင်ၼိူဝ်ပိူင်ပဵၼ်လွင်ႈၸိူင်ႉၼႆႁႄႉၵေႃႈ ၽွၼ်းတုမ်ႉယွၼ်ႈတေႃႇပၢႆးမၢၵ်ႈမီး ႁႂ်ႈပဵၼ်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၶႃႈၼႃ။ ၽိူဝ်ႇဝႃႈၶၢဝ်ႇလွင်ႈပၢင်တိုၵ်းဝႃႈသင်ဝႃႈၸိူင်ႉၼႆ ၸိူင်ႉမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉယဝ်ႉၼႃ ၵေႃႈႁဵတ်းႁႂ်ႈၶၼ်ၼမ်ႉမၼ်းၼႆႉ ၶိုၼ်ႈၵမ်းလဵဝ်ၶႃႈ ပီႈၼွင်ႉႁဝ်း။ ယဝ်ႉၵေႃႈ ႁုၼ်ႈလေႃးၵႃႇလူၵ်ႈၸိူင်ႉၼႆၵေႃႈ လူင်းၵမ်းလဵဝ် ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈၼႃ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းသၢႆငၢႆငဝ်းလၢႆးတီႈလေႇပႃႇၼွၼ်ႇဢိတ်းၼိုင်ႈၶႃႈၼေႃႈ။ ၶေႃႈမုၼ်းလိုၼ်းသုတ်း မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉၵေႃႈ တိူဝ်းမီးလွင်ႈႁၢဝ်ႈႁႅင်းမႃးထႅင်ႈယဝ်ႉ ဝၢႆးလင်သေ ၶေႃႈတူၵ်းလူင်းၵိုတ်းတိုၵ်း မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၶႃႈ မၼ်းၵေႃႈလႆႈၵွႆၵႂႃႇ ႁဵတ်းၸိူင်ႉၼႆႁႄႉၵေႃႈ တၢင်းၾၢႆႇတပ်ႉသိုၵ်းၶွင်ဢိတ်ႇသရေးၶဝ်ၼႆႉ ယင်းတိုၵ်ႉမီးလွင်ႈသိုပ်ႇပိုတ်ႇတိုၵ်းၾၢႆႇတၢင်းၵၢင်ႁၢဝ် ပိုၼ်ႉတီႈတၢင်းပွတ်းတွၼ်ႈတႂ်ႈ လႄႈတင်းမိူင်းလူင်ယႂ်ႇၶွင်လေႇပႃႇၼွၼ်ႇ ႁဵတ်းၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း မိူၼ်ၸိူင်ႉၼင်ႇ ႁွင်ႈၵၢၼ်ၶၢဝ်ႇ AFP ႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ ပိုၼ်ၽၢဝ်ႇဝႃႈ လွင်ႈပိုတ်ႇတိုၵ်းၾၢႆႇတၢင်းၵၢင်ႁၢဝ်ၶွင်ဢိတ်ႇသရေးၼၼ်ႉ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ထႅင်ႈ 12 ထိုင် 13 ၵေႃႉ ပေႃးယဝ်ႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇတီႈဝဵင်းၸႆးတွၼ်းၼႆၶႃႈၼေႃႈ။ ပိုၼ်ႉတီႈဢၼ်လီမႆႈၸႂ်တီႈသုတ်းၼၼ်ႉသမ်ႉၼႆ ပဵၼ်လွင်ႈတီႈဢၼ်ပွႆႇတရူၼ်းလႄႈႁိူဝ်းမိၼ်တိုၵ်းၼႆႉ ပိုတ်ႇတိုၵ်းသႂ်ႇၵႃးလႄႈ ပိုၼ်ႉတီႈဢၼ်မီးဝႆႉႁိမ်းၸမ်ဝဵင်းၸႆးၶွၼ်း ဢၼ်ပဵၼ်ပိုၼ်ႉတီႈႁိမ်းၾင်ႇ တေလႆႈဝႃႈႁိမ်းၾင်ႇပၢင်ႇလၢႆႇ တၢင်းပွတ်းတွၼ်ႈတႂ်ႈ ႁဵတ်းၸိူင်ႉၼႆၶႃႈ။ ပိုၼ်ႉတီႈတီႈၼႆႈၼႆႉ ပၵတိယဝ်ႉ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ပိုၼ်ႉတီႈဢၼ်လွတ်ႈၽေး ယဝ်ႉၵေႃႈပဵၼ်တီႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈဢွၼ်ၵၼ်မႃးသွၼ်ႈၽေးဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉႁႄႉၵေႃႈ ႁဵတ်းႁႂ်ႈၵူၼ်းၼႆႉဢွၼ်ၵၼ်တူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ၾႆးၼႆႉၵေႃႈလႆႈမႆႈ ၵႃးလႆႈလူႉၵွႆၵႂႃႇပဵၼ်လၢႆလမ်း ႁဵတ်းၼႆၶႃႈ။ ပေႃးယဝ်ႉၵေႃႈ တီႈဝၢၼ်ႈႁိမ်း ဢၼ်ၶဝ်ႁွင်ႉဝဵင်းထႆးၼႆႉၶႃႈၼႃ ပိုၼ်ႉတီႈတီႈၼၼ်ႈၼႆႉၵေႃႈ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈႁႄႉၵေႃႈ လူႉသဵင်ႈသၢႆၸႂ်ၵႂႃႇ တီႈလဵဝ်ၼႆႉ ၵဝ်ႈၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်မႃးၶိူဝ်းယႂ်ႇၶႃႈၼေႃႈ ဝၢႆးလင်သေ မိူဝ်ႈဢွၼ်ၼႃႈၼႆႉၵေႃႈ တိုၵ်ႉမီးၵူၼ်းလူႉသဵင်ႈသၢႆၸႂ်ၵႂႃႇ ႁိမ်းႁွမ်းၼၼ်ႉၼေႃႈ 11 ၵေႃႉၸိူင်ႉၼႆဢေႃႈ။ ယူႇတီႈတပ်ႉသိုၵ်းဢိတ်ႇသရေးၼႆႉၶႃႈၵေႃႈ ယင်းမီးလွင်ႈဢွၵ်ႇၶေႃႈသင်ႇ ပၼ်ၾၢင်ႉတိူၼ်ထိုင်ၵူၼ်းဝၢၼ်ႈၵူၼ်းမိူင်း ၼႂ်းမူႇဝၢၼ်ႈတၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇထႅင်ႈလၢႆတီႈ ႁႂ်ႈလႆႈဢွၼ်ၵၼ်ပၢႆႈၵႂႃႇၵမ်းလဵဝ်ၼႆဢေႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈၼႆၼႃ ပိူဝ်ႈတႃႇႁၢင်ႈႁႅၼ်းလွင်ႈပိုတ်ႇတိုၵ်းထႅင်ႈပွၵ်ႈၵမ်းမႂ်ႇ ႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈတူင်ႉၼိုင်ၶွင် UN ၶႃႈ။ ယူႇတီႈ UN OCHA ၼႆႉၵေႃႈ လႆႈဢွၵ်ႇမႃးၼႄၾၢင်ႁၢင်ႈလွင်ႈမႆႈဢူၵ်းမႆႈၸႂ် ၵဵဝ်ႇလူၺ်ႈဢၼ်လႆႈၵိူတ်ႇၶိုၼ်ႈပဵၼ်တီႈၼႂ်းလေႇပႃႇၼွၼ်ႇၼႆႉ ႁဵတ်းၸိူင်ႉၼႆ။ ၼပ်ႉတင်ႈတႄႇပဵၼ်ပၢင်တိုၵ်းၵၼ်ၶိုၼ်ႈ ၸဵမ်မိူဝ်ႈလိူၼ်ထူၼ်ႈထီႉ 3 တီႈပူၼ်ႉမႃးၶႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ႁူမ်ႈယဝ်ႉ 3600 ၵေႃႉ၊ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းသမ်ႉ 11000 ၵေႃႉ။ မိူဝ်ႈလဵဝ် ၵူၼ်းမိူင်းလေႇပႃႇၼွၼ်ႇ ဢၼ်လႆႈဢွၼ်ၵၼ်ပၢႆႈၽၢတ်ႇယၢၼ်ႁိူၼ်းယေးတီႈယူႇၼႆႉၵေႃႈ မီးယူႇမွၵ်ႈလၢၼ်ႉပၢႆယဝ်ႉၼႆၶႃႈ။ ဢၼ်ၶဝ်ႈၵႂႃႇယူႇသဝ်းတီႈႁူင်းပၢႆႈၽေးၸူဝ်ႈၶၢဝ်း ႁိပ်ႈၼႅတ်ႈ ၶိုၵ်ႉၶၵ်ႉၼႆႉသမ်ႉ မီးယူႇ 134800 ၵေႃႉၼေႃႈ။ ထိုင်တီႈႁဵတ်းႁႂ်ႈႁူင်းသဝ်းၵူၼ်းပၢႆႈၽေး တီႈၼႂ်းဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ ပေႇရုတ်ႉ၊ ထၢႆး လႄႈ ၸႆးၶွၼ်း လႄႈ ၸိူဝ်းၼႆႉၼႆႉ ၵူၼ်းၼႆႉမၼ်းၵိုမ်းၼမ်ႁႅင်းၼႃႇ။ ဢႃႇလႃႇသမ်ႉ ပေႃးသတ်းၼႅၼ်ႈလူင်ဝႆႉ ၸွမ်းႁူင်းႁဵၼ်းဝႃႈ ႁိူၼ်းတိုၵ်းလူင်ပွင်ၸိုင်ႈ လႄႈ ၸိူဝ်းၼႆႉၵေႃႈ ဢဝ်ႁဵတ်းပဵၼ်တီႈၼွၼ်း တီႈလိုဝ်ႈ ၵူၼ်းပၢႆႈၽေးၵႂႃႇ ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မိူဝ်ႈလဵဝ်ၼႆႉ ယူႇတီႈႁူဝ်ၼႃႈၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ UN ၼႆႉၵေႃႈ ပိုၼ်ၽၢဝ်ႇႁၢင်ႈႁႅၼ်း ႁၢင်ႈႁႅၼ်းတေသူင်ႇ ၽူႈမီးပုၼ်ႈၽွၼ်းၶဝ်ၼႆႉ လူင်းပိုၼ်ႉတီႈ တီႈလေႇပႃႇၼွၼ်ႇ ပိူဝ်ႈတႃႇၵဵပ်းႁွမ်တွမ်ၸု သၢၵ်ႈသေႇ လၵ်းထၢၼ် ၵူတ်ႇထတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း လႄႈ လွင်ႈမီးလွင်ႈပိုတ်ႇတိုၵ်းႁဵတ်းတီႈ ၽူႈမီးပုၼ်ႈၽွၼ်းၾၢႆႇမေႃယႃၼႆႉၼေႃႈ။ လႆႈႁူႉဝႃႈ ၵူၼ်းဢၼ်ႁဵတ်းၵၢၼ်ၾၢႆႇပၢႆးယူႇလီ တီႈၼႂ်းလေႇပႃႇၼွၼ်ႇၼႆႉ လႆႈလူႉသဵင်ႈသၢႆၸႂ် မိူဝ်ႈၽွင်းတီႈႁဵတ်းၼႃႈၵၢၼ်တၢင်းငၢၼ်း ၸွႆႈယူတ်းယႃၵူၼ်းဝႃႈသင်ဝႃႈၸိူင်ႉၼႆ ၵႂႃႇယဝ်ႉ 134 ၵေႃႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈ ပၢင်တိုၵ်းဝူင်ႈၵၢင် ဢိတ်ႇသရေး လႄႈတင်းၸုမ်းႁိတ်ႉပူႇလႃႉၼႆႉတႄႉၵေႃႈၼႆႉ ယင်းဢမ်ႇပႆႇႁၼ်သဵၼ်ႈတၢင်းဝႃႈၵိုတ်း ပႆႇႁၼ်သဵၼ်ႈတၢင်းဝႃႈယဵၼ် ႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ AP ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈလႂ်တွၼ်ႈလႂ်တီႈဝႃႈမၼ်းတႅၵ်ႇလႅင်းၼႆၶႃႈၼေႃႈ ႁဝ်းၶႃႈၼႆႉၵေႃႈ ၶေႃႈလႂ်တွၼ်ႈလႂ်တီႈဢမ်ႇတႅၵ်ႇလႅင်းၼႆ ပီႈၼွင်ႉႁဝ်းၶဝ် တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ ဢလူဝ်း ႁိုဝ်ႁႃႉ မၼ်း ႁႂ်ႈမၼ်းတေၵႂႃႇႁိုဝ် တေပဵၼ်ၸိူင်ႉႁိုဝ်တႄႉတႄႉၼၼ်ႉၼႆၶႃႈၼေႃႈ။ မၢင်ပွၵ်ႈ ၶႃႈႁဝ်းၵေႃႈ ၵႂၢင်မိူၼ်ၵၼ်ၼႆၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၶႃႈလႆႈႁၼ်ၶၢဝ်ႇဝႃႈ ပိူၼ်ႈ တူၵ်းလူင်းၵိုတ်းတိုၵ်းၵၼ် ပိူၼ်ႈၽဝ်လွင်ႈပိုတ်ႇတိုၵ်းသႂ်ႇၵၼ် ဢဝ်သင်ႁဝ်းႁဵတ်းၼႆၼေႃႈ။ ၵူၺ်းၵႃႈ ၶၢဝ်းယၢမ်းပူၼ်ႉၵႂႃႇလၢႆဝၼ်းၼႆႉၵေႃႈ မီးလွင်ႈပိုတ်ႇတိုၵ်းၵၼ်ၶိုၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆးမၼ်းၼႆႉတႄႉၵေႃႈ ႁဝ်းၶႃႈတူၺ်းၵႂႃႇၸွမ်း ၵူႈဝၼ်းၵူႈဝၼ်း လူဝ်ႇဝႃႈၸိူင်ႉၼႆၵူၺ်းယဝ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။